ၼွၼ်းဢမ်ႇလပ်း ၸႂ်ၸပ်းတၢင်းၼွၵ်ႈ၊ ၼွၼ်းဢမ်ႇလႆႈ ၸႂ်မႆႈတၢင်းၼႂ်း၊ ၼွၼ်းဢမ်ႇပျေႃႇ ၸၢင်ႈပေႃႇလွင်ႈသေမဵဝ်း၊ ၼွၼ်းလိုၵ်ႉပေႉပူႇယႃႇ လုၵ်ႉလႃႇပေႉၽိုၼ်ၽႆး၊ ၼွၼ်းပႂ်ႉၵၢမ်ႇၸၢင်ႈၽၢၼ် ၶၢၼ်ႉႁဵတ်းၵၢၼ်ၸၢင်ႈၵွတ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶရႁၢၼ်းၸဝ်ႈ သင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် ၵွပ်ႈပိူဝ်ႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၼႆလႄႈ လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ပဵၼ်ၶူဝ်ငိုၼ်းႁၢဝ်ၶမ်း ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈပဵၼ်ၽွၼ်းလီ ပဵၼ်မင်ႇၵလႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ။ ၵူၼ်းၼင်ႇႁိုဝ်တေလႆႈသိုပ်ႇၵူၼ်း မႆႉၼင်ႇႁိုဝ်တေလႆႈသိုပ်ႇမႆႉ ၵူၼ်းၼင်ႇႁိုဝ်တေလႆႈသိုပ်ႇၵူၼ်း ပၢၼ်ၼင်ႇႁိုဝ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁၼ်ပိၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး ၵေႃႈလွင်ႈၽႃႇသႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ႇငႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးသေလႄႈ ၽိင်ႈထုင်းတၢင်းႁၢင်ႈလီၽႃႇသႃႇ လွင်ႈတူဝ်တႅမ်ႈတႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ဢယေးယႂ်ႇၼင်ႇႁိုဝ် ၵၢပ်ႈပၢၼ်ၵဝ်ႇတေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇတေတူဝ်ႈတွၼ်း ပုၼ်ႈၽွၼ်းၼႃႈတီႈလုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်ဢုပ်ႇ ၸွႆႈၵၼ်လၢတ်ႈ ၸွႆႈၵၼ်သိုပ်ႇသၢၼ် ပိုၼ်ၽႄႈ ၸႃႇၵ ၸႅၵ်ႇမႅင်ႇၽႄၵၼ်သေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၼႃႈၼေႃႈ သၢဝ်ဢီႈတႆး ၸၢႆးႁဝ်းဢမ်ႇၸၢင်ႈလိုမ်း။ ၼႃႈၼေႃႈ သၢဝ်ဢီႈတႆး ၸၢႆးႁဝ်းဢမ်ႇလိုမ်းလႆႈ။ မိူဝ်ႈပီႈၸၢႆးလႆႈမႃးထူပ်းၵၼ် သၢဝ်ၼွင်ႉၼၢင်းတႆး ၸႂ်ပီႈၸၢႆး ၵႅၼ်ႇလီသေမူၼ်းၼႃႇယဝ်ႉ။ သၢႆတႃၸၢႆးၵူၺ်း ၼႃႈမၼ်းယုမ်ႇၼႄ ၸႂ်ၸၢႆးၼႆႉ ပေႃးဢမ်ႇၶႂ်ႈယၢၼ် ယၢမ်းမိူဝ်ႈၸၢႆးပီႈမိူဝ်းႁၼ် ၼႃႈၼေႃႈ သၢဝ်ဢီႈတႆး ၸၢႆးႁဝ်းဢမ်ႇၸၢင်ႈလိုမ်း။ ၼႃႈၼေႃႈ သၢဝ်ဢီႈတႆး ၸၢႆးႁဝ်းဢမ်ႇလိုမ်းလႆႈ။ မိူဝ်ႈသူႁဝ်းလႆႈမႃးမုတ်ႉၵၼ် ပဵၼ်ၸိူဝ်ႉၶိူဝ်းတႆး ဢၼ်လဵဝ်လႄႈ ယႃႇပေလိုမ်းၸၢႆးပီႈၵွၼ်ႇ။ ၵႂႃႇၼႃႈ။ ထိုင်ဝႃႈပီႈႁဝ်းယၢၼ်မိူဝ်းမိူင်းၵႆ ၸိူဝ်းၸၢႆးၼႆႉ တေမီးယူႇႁိမ်းၼွင်ယူႇယဝ်ႉ ၼွင်ဢိူၺ်းလႄႈ။ ၼႃႈၼေႃႈ သၢဝ်ယိင်းတႆး ၸၢႆးႁဝ်းဢမ်ႇၸၢင်ႈလိုမ်း။ ၼႃႈၼေႃႈ သၢဝ်ယိင်းတႆး ၸၢႆးႁဝ်းဢမ်ႇလိုမ်းလႆႈ။ မိူဝ်ႈသူႁဝ်းလႆႈမႃးမူတ်းၵၼ် ပဵၼ်ၸိူဝ်ႉၶိူဝ်းတႆး ဢၼ်လဵဝ်လႄႈ ယႃႇပေလိုမ်းၸၢႆးပီႈၵႂႃႇၼႃႈ။ ထိုင်ဝႃႈပီႈႁဝ်းယၢၼ်မိူဝ်းမိူင်းၵႆ ၸိူဝ်းၸၢႆးၼႆႉ တေမီးယူႇႁိမ်းၼွင်ယူႇယဝ်ႉ ၼွင်ဢိူၺ်းလႄႈ။ ၼႃႈၼေႃႈ သၢဝ်ယိင်းတႆး ၸၢႆးႁဝ်းဢမ်ႇၸၢင်ႈလိုမ်း။ ၼႃႈၼေႃႈ သၢဝ်ယိင်းတႆး။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇပွင် ၸႅင်ႈလႅင်းပၼ်လႆႈ မိူဝ်ႈၶႃႈႁဝ်းၽုၺ်ႇၵႂၢမ်းၵေႃႈလႆႈ ဢမ်ႇၼၼ် တေဢဝ်ၶိင်ႇၼႃႇလီႇၵွင်ႈမွင်းယၢမ်း 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ယူႇတၢင်းၼႆႉဢေႃႈ ထွမ်ႇတၢင်းၼႆႉ ၵူႈမိူဝ်ႈၵူႈဝၼ်း သျႄးပၼ်ၵူႈမိူဝ်ႈၵူႈဝၼ်းဢေႃႈ။ ၵႂႃႇပုၵ်ႉၸေႃႇတီႈၼၼ်ႈ ဢမ်ႇတၼ်းၶိုတ်းပိူၼ်ႈၶႃႈ၊ ၵႂႃႇပုၵ်ႉၸေႃႇတီႈၼႆႈ ဢမ်ႇတၼ်းလႆႈၼၼ်ႉၼႆႉၶႃႈ။ ပွင်ႇလႅင်းပၼ်လႆႈ တီႈမၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ။ ထိုင်ၶိင်ႇၼႃႇလီႇၵွင်ႈမွင်းယၢမ်းမျၢတ်ႈယဝ်ႉၶႃႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸိူဝ်းၸႃႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ယူႇတၢင်းလႅင်းၾဵတ်ႉပုၵ်ႉ တႆးထႆး 198 တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ မၵ်းႁူဝ်ၸႂ်ပီႈၼွင်ႉတႆး ၶႅၼ်းတေႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် လုၵ်ႈလၢင်းလုၵ်ႈလၢၼ် ႁႂ်ႈလႆႈထွမ်ႇလႆႈငိၼ်းသေလႄႈ ၽိတ်ႈမွၵ်ႇလၢတ်ႈပၼ် တၢင်းၼႆႉထွမ်ႇတၢင်းၼၼ်ႉၼေႃႈ တၢင်းၼၼ်ႉထွမ်ႇတၢင်းၼႆႉဢေႃႈ။ ဢူဝ်း ႁဝ်းလႆႈထွမ်ႇၵူႈမိူဝ်ႈၵူႈဝၼ်း ႁဵတ်းႁႂ်ႈႁဝ်းသႃႇယႃႇသိူဝ်းၸႂ် ၶမ်ၼႂ်ၵိၼ်ဝၢၼ် ၼွၼ်းလပ်းၸႂ်ၸပ်း တၢင်းလီတၢင်းပဵၼ် ၽေးၶဵၼ်ၽၢတ်ႇယၢၼ် မၼ်းပဵၼ်ပုၼ်ႈၽွၼ်းလီ တေႃႇၸိူဝ်ႉၶိူဝ်းတႆးႁဝ်းၶႃႈ။ ထိုင်လႆႈလွမ်မုၼ်တူၼ်ႈၸႂ်ပၼ် တဵင်ႈငဝ်းၶဝ်ၼႃႇလီႇၵွင်ႈမွင်းယၢမ်းမႃး လႆႈယိၼ်းၼမ်ၵႂၢမ်းတႆးပၢၼ်ၵဝ်ႇၼေႃႈ။ ဢၼ်ၼႆႉၵေႃႈ ၸၢမ်ၶမ်း ယဝ်ႉၵေႃႈ လႆႈယိၼ်းသဵင်ၵွင်မွင်းတႆးႁဝ်းၶႃႈသေလႄႈ ၼမ်ၵႂၢမ်းပုၵ်ႈတီႈၼိုင်ႈၵေႃႈ လွမ်မုၼ်တူၼ်ႈၸႂ်ပၼ် ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸၢႆးသၢႆမၢဝ်း ႁွင်ႉ ၸွမ်းၼႂ်းၶႅပ်းၶူၺ်လဵဝ်ၵၼ် တင်းၸၢႆးသၢႆလႅင်း ၵူင်ၶေႃးၼမ်ႉသဵင်ပိူၼ်ႈ မၼ်းၸမ်ၵၼ် ပိူၼ်ႈပဵၼ်ပီႈၼွင်ႉၵၼ်ၼႆလႄႈ မွင်ၵေႃႉၵေႃႈဝႃႈ ၸၢႆးသၢႆလႅင်းႁွင်ႉ မွင်ၵေႃႉၵေႃႈဝႃႈ ၸၢႆးသၢႆမၢဝ်းႁွင်ႉ။ တႄႉတႄႉယဝ်ႉၵေႃႈ ပိူၼ်ႈပဵၼ်ပီႈၼွင်ႉၵၼ်ၼၼ်ႉၼေႃႈ။ ၸၢႆးသၢႆမၢဝ်းၼၼ်ႉ ပဵၼ်ၽူႈႁွင်ႉ ၼမ်ႉၵႂၢမ်းၸိုဝ်ႈဝႃႈ ၸႂ်ၸပ်းၼွင်ႉယိင်းတႆး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶိူင်ႈႁႆႈၶိူင်ႈတိုင်တႄႉ လုၵ်ႉတၢင်းဢမေႇရိၵၼ်ႇပုၼ်ႉမႃး ပီႈၼွင်ႉႁဝ်းၶႃႈၼေႃႈ။ ၸိုဝ်ႈမုၵ်ႉၸုမ်းၶႅပ်းၵႂၢမ်းပိူၼ်ႈဝႃႈ The Shadow ၼႆၶႃႈၼေႃႈ။ ဢၼ်ၼႆႉပဵၼ်ၸိုဝ်ႈလွင်ႈႁႆႈလွင်ႈတိုင်ပိူၼ်ႈ ယဝ်ႉၵေႃႈ ဢဝ်တႅမ်ႈဢဝ် လင်ႇၵႃႇၵပျႃႇ ဝေႃးႁႃႇရ ၵႂၢမ်းတႆး ၶဝ်ႈၸပ်းၵၼ်တင်းၶိူင်ႈႁႆႈတိုင်သေလႄႈ ဢွၵ်ႇမႃးပဵၼ်ၸိုဝ်ႈၵႂၢမ်းဝႃႈ ၸႂ်ၸပ်းၼွင်ႉယိင်းတႆး ၼႄႇ။ ၽူႈၶႅၼ်ႇၽူႈလူင်ႉလႅၼ်ႇ ၸွင်ႇႁၼ်ၶႃႈ ၶိူဝ်းတႆးႁဝ်းၶႅၼ်ႇတၢၼ်ႇလႂ် ၵၢပ်ႈပၢၼ်တီႈဝႃႈ ဢူဝ်ႈ ဝၢၼ်ႈမိူင်းၼႆႉ ၼမ်ႉပႆႇလႆ ၾႆးဢမ်ႇပႆႇႁိူဝ်ႈၼႃႇ ပီႈၼွင်ႉႁဝ်းၶႃႈ။ ၵႃႈပၢၼ်ၼၼ်ႉ ပီႈၼွင်ႉႁဝ်းၶႃႈ ႁၼ်ဝႃႈ ပီႈၼွင်ႉတႆးႁဝ်း မီးၶွင်လီၶွင်မျၢတ်ႈ ၸွႆႈၵၼ်ယႃႉ ၸွႆႈၵၼ်ႁုပ်ႈသိမ်းပႅတ်ႈ ၵႃႈပၢၼ်ၼၼ်ႉ။ ၵူၺ်းၼႃႇဝႃႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း မူႇမုၵ်ႉၸုမ်းပၢႆးမွၼ်းၶိူဝ်းတႆး ပိူၼ်ႈဢမ်ႇၶျေႃႉယွမ်းၶႃႈ၊ ပိူၼ်ႈမီးတၢင်းၶတ်းၸႂ်သေလႄႈ လဵပ်ႈႁဵၼ်းႁူႉ ၽႃႇသႃႇဢင်းၵိတ်ႉၵေႃႈယဝ်ႉ ၵႂၢမ်းၶႄႇၵႂၢမ်းမၢၼ်ႈၵေႃႈယဝ်ႉ ၸႃႉၸိူဝ်းၼႆႉ ပိူၼ်ႈၵေႃႈၶတ်းၸႂ်တႃႇတေ တေဢဝ်မႃးၸပ်းၵၼ်တင်းလင်ႇၵႃႇၵပျႃႇတႆးသေလႄႈ လေႃႇမုၼ်တူၼ်ၸႂ်ပၼ်ပိတ်ႉၸေး ဢယေးယႂ်ႇ ၵိုၵ်းၸိူဝ်ႉၶိူဝ်းတႆးႁဝ်းမႃး တေႃႇႁၢၼ်ႉဝၼ်းမိူဝ်ႈလဵဝ်ၼႆႉ။ ပီႈၼွင်ႉႁဝ်းၶႃႈ ယႃႇပေလႆႈလီဝႆႉလီၸင်းလီၸၢၼ်ႇ တေႃႇၸိူဝ်ႉၶိူဝ်းတႆးႁဝ်းၼေႃႈ။ ပီႈၼွင်ႉႁဝ်းၶႃႈ သျႄးပၼ်ၼမ်ၼမ်ၶႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၸူမ်းသိူဝ်းၸွမ်း ၸိူဝ်းၸႃႉလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းၼၢင်းၽိူၵ်ႇ ဢၢင်ႈၶၢဝ်ႇမႃး ၵူဝ်းၵႆႇတႆႈ မိူဝ်ႈၼႆႉ ပုၵ်ႉၸေႃႇၵူဝ်းၵႆႇတႆႈ ဢဝ်ၶိုၼ်း ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူဝ်ႈၼႆႉႁွင်ႉဝႃႈ တႆႈဢဝ်ၶိုၼ်းၶႃႈၼေႃႈ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် တႅမ်ႈၼႃႇမ ၸိုဝ်ႈသဵင်ၵူႈၵေႃႉၵေႃႉ တေဢဝ်ပၢႆတဵၼ်းၵႂႃႇတၢင်းငဝ်ႈတဵၼ်းတင်းသွင်လႅမ်ႈ ၸိုဝ်ႈႁဝ်းၼႄႇ ၶိူဝ်းႁိူၼ်းႁဝ်းၼႄႇ ဝၼ်းလိူၼ်ပီၵိူတ်ႇႁဝ်းၼႄႇ ႁဝ်းပဵၼ်ၵူၼ်းလုၵ်ႈဝၼ်းဢီႈသင် လိူၼ်ဢီႈသင် ပီသင် ဢႃႇယွႆႇၵႃႈႁိုဝ် ပီပိုင်ႈဢီႈသင် တီႈႁဝ်းတွင်းလႆႈၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ တႅမ်ႈတေဢဝ်ပၢႆတဵၼ်းၵႂႃႇတၢင်းငဝ်ႈတဵၼ်းတင်းသွင်လႅမ်ႈ မိူဝ်ႈၼႆႉ သူးတွင်းထိုင် ၽွမ်ႉၽဵင်ႇၽွမ်ႉႁူမ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈ။ ႁဝ်းပဵၼ်ပေႃႈၵူၼ်းမႄႈၵူၼ်း ၼင်ႇႁိုဝ်ႁဝ်းတေယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၢၼ်ၶိုၼ်ႈ မီးတၢင်းၸိုၼ်ႈသႃႇ မီးတၢင်းသႃႇယႃႇသိူဝ်းၸႂ် ၵမ်ႈၼႂ်ၽူဝ်မေး ဢမ်ႇလႆႈမေႃးမေးၵၼ် ဢမ်ႇလႆႈတႅၵ်ႇယၢႆႈယုင်ႈယၢႆႈတေႃႇၵၼ်။ ဢူဝ်ႈ တၢင်းပဵၼ်ပေႃႈမႄႈလုၵ်ႈတေႃႇၵၼ် သူးတွင်းပၼ်လုၵ်ႈလၢၼ် လုၵ်ႈလၢင်းႁဝ်း ႁႂ်ႈၶဝ်ယူႇလီ ႁႂ်ႈၶဝ်ၵႅၼ်ႇလူင်ႉလႅၼ်ႇ လွင်ႈပိင်ႇၺႃႇၺၢၼ်ႇ တၢင်းႁဵၼ်းလိၵ်ႈႁဵၼ်းလၢႆးၶွင်ၶဝ် ယူႇၼႂ်းၵမ်ႇၽႃႇလေႃးၵ ႁႂ်ႈပဵၼ်ၵူၼ်းလီၵူၼ်းၵျႃႉ။ ပိင်ႇၺႃႇၺၢၼ်ႇ တၢင်းၵႅၼ်ႇလူင်ႉလႅၼ်ႇၶွင်ၶဝ်ၼၼ်ႉ ဢဝ်မေႃဢဝ်မႃးၸႂ်ႉ ႁႃလဵင်ႉတွင်ႉတူဝ်ၸဝ်ႈၵဝ်ႇ ႁဵတ်းဢၢင်ႈသၢင်ႈပွင် တႃႇတီႈတေၵႂႃႇပဵၼ်ၶူၺ်တီႈလီတေႃႇပိူၼ်ႈ တႃႇတီႈတေၵႂႃႇပဵၼ်လုၵ်ႈပႂ်ႉတီႈလီတေႃႇပိူၼ်ႈ။ ၵႂၢမ်းပေႃႈမႄႈသူပ်းၵိၼ်ၽိတ်ႉၵိၼ်ၵိူဝ်ၼႆႉ မၼ်းယမ်ၼႃႇ။ သူးတွင်းထိုင်ပၼ်လုၵ်ႈပၼ်လၢင်း တႃႇႁဝ်းလႆႈတႆႈဢဝ်ၶိုၼ်း ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းႁဵတ်းမႃးႁႃလႆႈ ဢမ်ႇမီးၽႂ်ၸွမ်းၶႂ်ႈႁုပ်ႈသိမ်းဢဝ်ၶိုၼ်း။ ပႅၵ်ႉသမ်ႉဝႃႈ ႁဝ်းတေလႆႈမႃး ထိုင်ဢိတ်းၼိုင်ႈၵေႃႈ ၵွႆႈယဝ်ႉမၼ်း ယႃႇပေၶွႆပိူၼ်ႈ ၸိူဝ်းၸႃႉပိူၼ်ႈမႃးတၢၼ်ႇ ဢထၢင်ႇယႂ်ႇ ၵဝ်တေၶိုၼ်းထိုင်ၽႃႉၵဝ်။ ၵမ်းလိုၼ်းသုတ်း ၶျႃႉၵေႃႈထိုင်ပုၵ်ႉပုၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉပေႃးလႆႈၸူမ်လိၼ်ပုၼ်ႉၼေႃႈ။ တၢၼ်ႇတေလႆႈၸႂ်ႉၸၢမ်ႇ တၢၼ်ႇတေလႆႈၸႂ်ႉ ဢုၵ်ႉၸႃႇပိၵ်ႉၸေး တၢၼ်ႇလႆႈယူႇၸွမ်းၽူဝ်ၸွမ်းမေး ၸွမ်းလုၵ်ႈၸွမ်းလၢင်း ဢမ်ႇလႆႈယူႇဢႃႈၶႃႈ။ လႆႈၵႂႃႇယူႇၵိၼ်ၶဝ်ႈလႅင်ယူႇၼႂ်းထွင်ႇၼႂ်းၶွၵ်ႈပုၼ်ႉ။ ၸိူင်ႉၼင်ႇၼၼ် ၶႂ်ႈမၼ်းပဵၼ်ၼေႃႈ။ ၸူမ်းၸွမ်းပီႈၼွင်ႉလွႆသၵဵတ်း ၸူမ်းၸွမ်းပီႈၼွင်ႉတၢင်းမိူင်းၽၢင် ၸူမ်းၸွမ်းပီႈၼွင်ႉတၢင်းမႄႈတႅင် ၸူမ်းၸွမ်းပီႈၼွင်ႉႁဝ်းၶႃႈ တၢင်းဝဵင်းႁႅင် ပီႈၼွင်ႉတၢင်းမႄႈႁွင်ႈသွၼ် ပီႈၼွင်ႉတၢင်းမႄႈသၢႆ ပီႈၼွင်ႉမႄႈဢၢႆတႃႈတွၼ်း ပီႈၼွင်ႉဝဵင်းပႃႇပဝ်ႇမႄႈသူၺ် ပီႈၼွင်ႉတၢင်းလမ်းပုၼ်းလမ်းပၢင်း ပီႈၼွင်ႉၸိူဝ်းၸႃႉၵႂႃႇတေဢလၢင်းလူင်းၵၼ် ပဵၼ်ႁိူၼ်းပဵၼ်ယေးဝႃႈ ပဵၼ်သထေးၵၼ်ယူႇတၢင်းမိူင်းၵွၵ်ႇယဝ်ႉ ၸႃႉၸိူဝ်းၼႆႉ ပဵၼ်ဢၼ်ၸူမ်းသိူဝ်းၸွမ်း တီႈပီႈၼွင်ႉတႆးႁဝ်းၶႃႈ လႆႈႁူပ်ႉထူပ်းတၢင်းႁိူဝ်ႈၽိူင်းသႂ် ၼမ်ႉလႆၾႆးႁိူဝ်ႈ တၢင်းငိူဝ်ႈၽၢတ်ႇယၢၼ် တၢင်းၽၢၼ်ၼၼ်ႉၵေႃႈ လႆႈယူႇယၢၼ်ၵႆၵႃးၵႂႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁဵတ်းႁၢင်ႈသၢင်ႈပွင် ပၢၼ်ႁဝ်းလႆႈၸႂ်ႉလႆႈၸၢမ်ႇယဝ်ႉၵေႃႈ ၵေႃႇတင်ႈပူၵ်းတင်ႈဝႆႉပၼ်လုၵ်ႈပၼ်လၢၼ် ၵႂႃႇဝၼ်းတႃႇမိူဝ်းၼႃႈ ၸွႆႈၵၼ်ယုၵ်ႉယွင်ႈတၢင်းပဵၼ်ယူႇၶွင်ၶိူဝ်းတႆးၼၼ်ႉၵေႃႈ ယုၵ်ႉယွင်ႈၼႃႈႁိူၼ်းၽႂ်ၼႃႈႁိူၼ်းမၼ်းသေလႄႈ ၵမ်းလိုၼ်းသုတ်းမႃး ၶိူဝ်းတႆးႁဝ်းၵေႃႈ တေပဵၼ်ၶိူဝ်းၼိုင်ႈ တီႈပိူၼ်ႈႁၼ်တၢင်းဢယေးယႂ်ႇဝႃႈ ပီႈၼွင်ႉတႆးႁဝ်းၵေႃႈ မီးၵႃႇယတူဝ်ၶိင်းတၢင်းယိင်းလႄႈၸႃႉ မီးပိင်ႇၺႃႇၺၢၼ်ႇ မီးတၢင်းၶႅၼ်ႇလူင်ႉလႅၼ်ႇ မီးၽိင်ႈထုင်းတၢင်းႁၢင်ႈလီ မီးတၢင်းယဵၼ်ႇငႄႈ မီးပေႃႈမီးမႄႈ မီးၸိူဝ်ႉမီးၶိူဝ်း မိူၼ်ၼင်ႇပိူၼ်ႈၼႃႇၼေႃႈ။ ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ်ၵေႃႈ ၸူမ်းၸွမ်းလႄႈ ပၼ်ႁႅင်းၸႂ်တေႃႇၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၸိူဝ်းၸႃႉတိုၵ်ႉလႆႈမႃးထွမ်ႇယိၼ်းၵေႃႈ ယႃႇပေၵိုင်ႉၵၢင်ႉၸႂ်လဵၵ်ႉၶေႃးၶူမ်ၶႃႈ။ ၽႂ်ႁဵတ်းၵေႃႉၼၼ်ႉၵေႃႈတေလႆႈ ၽႂ်ၶႆႈၵေႃႉၼၼ်ႉၵေႃႈတေၸဵဝ်းၺႃး ၽႂ်ၵျိူဝ်းၸႃးၵေႃႉၼၼ်ႉၵေႃႈတေလႆႈၸဵဝ်းဢွင်ႇ ၽႂ်ၺႃးသႅင်ၾႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ်ထွင်ႇပိူင်းပၼ်ဢွၼ်တၢင်းၵေႃႈ ၵၢမ်ႇၸတႃႇဝႃႇသၼႃႇတူဝ်ၽႂ်ၸႂ်မၼ်း ၵေႃႈတေႁူပ်ႉထူပ်းတၢင်းႁိူဝ်ႈၽိူင်းသႂ်လူး မၼေႃးၵၢမ်ႇမူတ်းသႂ် ပေႃးၸႂ်မၼ်းၸႅတ်ႈၸၢင်ႇယဝ်ႉ တၢင်းဝူၼ်ႉလီၶႃႈ။ ပေႃးဝူၼ်ႉတီႈတေလီယဝ်ႉၼႆၵေႃႈ တၢင်းႁဵတ်းၵေႃႈလီၸွမ်းမႃးၶႃႈ၊ တၢင်းလၢတ်ႈၵေႃႈလီၸွမ်းမႃးၶႃႈ။ ပေႃးမၢၵ်ႇႁူဝ်ၸႂ်ၵူၼ်းမၼ်းလပ်းသိင်ႇၽိတ်း မိူၼ်ၼင်ႇထၢၼ်ႇမီႈၼႆႉ မိူၼ်ၼင်ႇႁဝ်းၶဝ်ႈထမ်ႈၼႆႉ မီးသႅင်ႁိူဝ်ႈႁႅင်ႁေမဵဝ်း ဝူၼ်ႉၵေႃႈဝူၼ်ႉတၢင်းတီႈၽိတ်းၶႃႈ။ ႁဵတ်းၵႂႃႇႁဵတ်းမႃး ႁဵတ်းႁၢင်ႈတူဝ်ၸဝ်ႈၵဝ်ႇလႆႈတူၵ်းတၢင်းယၢပ်ႇၵိၼ်း ပႃးဢဝ်တူဝ်ၸဝ်ႈၵဝ်ႇ လႆႈၵႂႃႇယုင်ႈၵဵဝ်ႇတီႈမၼ်းၽိတ်းပိူင်ႁိူင်းၵိူင်းၼႂ်း ပိၼ်ႇၸသီႇလႁႃႈပႃး တၢင်းၵျိူဝ်းၸႃးၵေႃႈၽိတ်းမၢႆမီႈဝၢၼ်ႈမိူင်း သွၼ်ႁႂ်ႈပီႈပီႈၼွင်ႉၼွင်ႉ တႆးၵေႃႉတႆးသေႇ ပဵၼ်ၵူၼ်းမိူၵ်ႈၵူၼ်းလူၼ်ႉ ၸီႉၵိၼ်မၢပ်ႇၵိၼ်မႂ်ၵိၼ်ၸူၼ်ၵိၼ်ၼၼ်ႉလူး။ ၼၼ်ႉပိူၼ်ႈႁွင်ႉဝႃႈ ၸိူဝ်းၸႃႉ မၢၵ်ႇႁူဝ်ၸႂ်ဢမ်ႇပႆႇလႆႈႁူပ်ႉထူပ်းထိုင်ၺႃး တၢင်းႁိူဝ်ႈၽိူင်းသႂ် မၼေႃးၵၢမ်ႇတိုၵ်ႉတူၵ်းတၢင်းလပ်းသိင်ႇၽိတ်းယူႇ။ ယႃႇၸႂ်လဵၵ်ႉၼေႃႈ ပီႈၼွင်ႉႁဝ်းၶႃႈ ဝိၼ်ႇဝၢႆႇၶဝ်ႈမႃးသေလႄႈ ၶတ်းၸႂ် ဝိၼ်ႇၵွင်ႈလင်ပႅတ်ႈ တၢင်းမိုၵ်းတၢင်းလိူင်ႇသေလႄႈ ၶတ်းၸႂ်ၵျူဝ်းၸႃး တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈမီးသႅင်ၽႆးထွင်ႇ ပိူင်ပၼ်ၵၢမ်ႇ ၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းသေလႄႈ ႁႂ်ႈႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ၽူဝ်တီႈလီ မေးတီႈလီ ၼႃႈၵၢၼ်တီႈလီ လုၵ်ႈလၢင်းတီႈလီလီသေလႄႈ ပၢၼ်ၵူၼ်းႁဝ်းၶႃႈ ႁႂ်ႈႁဝ်းၶႃႈ လႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ၊ ပၢၼ်ပဵၼ်ၵူၼ်း ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ။ ၼၼ်ႉ ၸေႇတၼႃႇပၢၼ်ပဵၼ်ၵူၼ်း ၵွပ်ႈပိူဝ်ႈဝႃႈ ႁဝ်းယူႇၼႂ်း ဝတ်ႉတသင်ႇသရႃႇ သင်ႇၶႃႇရၶွင်ၵူၼ်း မၼ်းဢမ်ႇၸႂ်ႈၼုမ်ႇလူင်း မၼ်းတေထဝ်ႈ တေၵႄႇ တေယႂ်ႇ တေတူဝ်းတွၼ်းၵႂႃႇတၢင်းၼႃႈ ၼၼ်ႉယဝ်ႉ။ ပေႃးၸိူင်ႉၼင်ႇၼၼ် ဝတ်ႉတသင်ႇသရႃႇ တႃႇပၼ်ႇၵႂႃႇပၼ်ႇမႃး ၼၼ်ႉၼႃႇ ႁဝ်းၶႃႈဢမ်ႇၸႂ်ႈတႃႇတီႈတေလုတ်းပူၼ်ႉ တႃႇတီႈတေဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈႁဝ်းတိုၵ်ႉၶႂ်ႈလႆႈၽူဝ် တိုၵ်ႉၶႂ်ႈလႆႈမေး တိုၵ်ႉၶႂ်ႈမီးပိတ်ႉၸေး တိုၵ်ႉၶႂ်ႈမီးလုၵ်ႈလၢင်းၼၢင်းမေးယူႇ ၼၼ်ႉပိူၼ်ႈႁွင်ႉဝႃႈ ဝတ်ႉတသင်ႇသရႃႇ။ တႃႇႁဝ်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ဢၼ်လႂ်လီဢၼ်လႂ်ၵျႃႉ ႁဝ်းဝိၼ်ႇဝၢႆႇၼပ်ႉယမ်ၵူဝ်းၵွႆႇ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇတူဝ်ၸဝ်ႈၵဝ်ႇ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇၽႂ်လႂ် မၼ်းပဵၼ်ပုၼ်ႈၽွၼ်းလီလႄႈ ထိုင်လႆႈၽိတ်ႈမွၵ်ႇလၢတ်ႈ ယိပ်းယိုၼ်ႈသူင်ႇပၼ်ပီႈၼွင်ႉတႆး ၵူႈမိူဝ်ႈၵူႈဝၼ်းၶႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး မိူဝ်ႈၼႆႉ ၵူဝ်းၵွႆႇတႆႈ ၽွမ်ႉၽဵင်ႇၽွမ်ႉႁူမ်ႈၵၼ်ၶႃႈ။ ပီႈၼွင်ႉႁဝ်းၶႃႈ သူးတွင်းတိူင်း ၸွမ်းၵၼ်ဢဝ်လွင်ႈလီလီ ၶႂ်ႈလႆႈတၢင်းယူႇလီ သူးတွင်းတိူင်း ႁႂ်ႈလႆႈႁူပ်ႉထူပ်းတၢင်းယူႇလီ။ ပေႃးႁဝ်းယူႇလီၼႆ တႃႇႁဝ်းတေႁဵတ်းမႃးႁႃလႆႈ မၼ်းလႆႈထႅင်ႈတင်းၼမ်။ ပေႃးႁဝ်းဢမ်ႇယူႇလီ ပႅၵ်ႉသမ်ႉဝႃႈ ၼႃႈၵၢၼ်ႁဝ်းၼမ်တၢၼ်ႇလႂ် ငိုၼ်းၶမ်းဢုၵ်ႉၸႃႇပိၵ်ႉၸေးၼမ်တၢၼ်ႇလႂ် ၼွၼ်းၽႅပ်ႉတႃတူၺ်း ယၵ်ႉတူၺ်းလၢႆလၢႆၵူၺ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးႁဝ်းယူႇလီၼၼ်ႉ တႃႇႁဝ်းတေႁဵတ်းမႃးႁႃလႆႈ မၢၵ်ႈမီးလီသေဢွၼ်တၢင်းသေၵဝ်ႇ ၶၢဝ်းတၢင်းမၼ်းၵေႃႈၼမ်။ တႃႇႁဝ်းတေလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ်ၵေႃႈ ၶၢဝ်းတၢင်းမၼ်းၵေႃႈႁိုင်။ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ မွင်ၵေႃႈ ဢမ်ႇလုမ်းလႃးတူဝ်ၸဝ်ႈၵဝ်ႇ တၢင်းယူႇလီဢမ်ႇမီး ႁဵတ်းမႃးႁႃလႆႈ ၵိုတ်းထၢင်ႇဝႃႈ ဢယွႆႇတူဝ်ၸဝ်ႈၵဝ်ႇ တေယူႇၸွမ်းၵမ်ႇၽႃႇလေႃးၵ ပဵၼ်ပၢၵ်ႇပီႁဵင်ပီ။ ၽိူဝ်ႇမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေးမႃး ဢမ်ႇယူႇလီၶႃႈ ၼွၼ်းၽႅပ်ႉတႃယၵ်ႉတူၺ်း မီးလဝ်းလဝ်း တေၵွတ်ႇၵေႃႈ ပိူၼ်ႈဢမ်ႇပၼ်ၵွတ်ႇ တေယူႇၸမ်ပိူၼ်ႈၵေႃႈ ဢမ်ႇၶႂ်ႈယူႇ ဢမ်ႇပၼ်ႁႂ်ႈယူႇၸမ်။ ငိုၼ်းၶမ်းတီႈယူႇၼႂ်းတိုၵ်းၵေႃႈ ၽႅပ်ႉတႃတူၺ်း မဵဝ်းလဵဝ် တေဢဝ်ၵႂႃႇၵိၼ် ၵႂႃႇၸႂ်ႉၵႂႃႇၸၢႆႇၵေႃႈ ဢမ်ႇလႆႈ။ ၼၼ်ႉလူး ပေႃးႁဝ်းဢမ်ႇမေႃၶိုင်ပွင် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး တေၶတ်းၸႂ်ၵျူဝ်းၸႃး ႁႂ်ႈပီႈၼွင်ႉတႆးႁဝ်းၶႃႈ မေႃၶိုင်ပွင် တူၵ်းထွင်ႇဝၢၼ်ႈမိူင်းလႂ် ယႃႇပေလႆႈယူႇလၢႆၵိၼ်လူင် ယူႇလူင်ၵိၼ်လၢႆ ယႃႇပေလႆႈထူၺ်ႈၸႂ်ပႅတ်ႈလၢႆလၢႆ ၵႂႃႇပဵၼ်ဝၼ်းဝၼ်းသေလႄႈ ႁဵတ်းမႃးႁႃလႆႈယဝ်ႉၵေႃႈ ဢမ်ႇမီးၽႂ်လႂ်ၸွမ်းၶႂ်ႈႁုပ်ႈသိမ်းဢဝ်ၶိုၼ်းသေလႄႈ ႁဵတ်းမႃးႁႃလႆႈယဝ်ႉ ၼင်ႇႁိုဝ်ပီႈၼွင်ႉတႆး တေလႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸႂ်ႉၸၢမ်ႇၸေႈၸိမ်ႇၸူဝ်ႈ ၼႂ်းပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ႁဵတ်းႁၢင်ႈသၢင်ႈပွင် တႃႇတူဝ်ႁဝ်းလႆႈၵိၼ်လႆႈၸႂ်ႉလႆႈၸၢႆႇမဝ်ႇၵႃး ႁဵတ်းႁၢင်ႈသၢင်ႈပွင်ဝႆႉပၼ်လုၵ်ႈလၢင်းလုၵ်ႈလၢၼ် ယုၵ်ႉယွင်ႈတၢင်းပဵၼ်ယူႇၶိူဝ်းႁဝ်း။ ဢမ်ႇဝႃႈၸိူဝ်ႉၶိူဝ်းလႂ် ၽႃႇသႃႇလႂ် ပၢၼ်ပဵၼ်ၵူၼ်းၼႆႉ ဢမ်ႇမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ယႃႇပေထၢင်ႇဝႃႈ ပိူၼ်ႈတေမႃးတၢၼ်ႇႁဝ်းပဵၼ်ပီႈပဵၼ်ၼွင်ႉ မႃးတၢၼ်ႇပဵၼ်တႆးၵေႃႉတႆးသေႇ ဢမ်ႇမီးၶႃႈ ပီႈၼွင်ႉႁဝ်းၶႃႈ။ ပေႃးႁဝ်းပဵၼ်ၵူၼ်းတူၵ်းယၢပ်ႇတူၵ်းၵိၼ်း ၵူၼ်းယၢပ်ႇၵူၼ်းၽၢၼ် ဢမ်ႇၸႂ်ႈပီႈၼွင်ႉၵဝ် ၵဝ်ဢမ်ႇႁူႉၸၵ်းမၼ်း တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးႁဝ်းမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တၢင်းယူႇလီမၢၵ်ႈမီး ၼႃႈၵၢၼ်ႁဝ်းၼႆႉ မၼ်းၼမ်လိူင်ႇတွၼ်း။ ဢူဝ်ႈ ဢၼ်ၼၼ်ႉမႄႈပႃႈၵဝ် ဢၼ်ၼၼ်ႉပေႃႈလုင်းၵဝ် ဢၼ်ၼၼ်ႉလၢၼ်ၵဝ် ဢၼ်ၼၼ်ႉပီႈၼွင်ႉၵဝ် ဢၼ်ၼၼ်ႉလုၵ်ႈမႄႈပႃႈႁဝ်း ဢၼ်ၼၼ်ႉလုၵ်ႈပေႃႈလုင်းႁဝ်း ပီႈၼွင်ႉမၼ်းလိူင်ႇၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်ၶိူဝ်းတႆးႁဝ်း တေလႆႈၸွႆႈၵၼ်ယုၵ်ႉယွင်ႈတၢင်းပဵၼ်ယူႇ ၵေႃႈလႆႈၽိတ်ႈမွၵ်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်း။ ၸေႇတၼႃႇ ဢမ်ႇလႆႈထၢင်ႇလဵၵ်ႉထိူမ်လူင် ဢမ်ႇလႆႈသမ်ႇ ဢမ်ႇလႆႈၸႂႃႇ တေႃႇၸဝ်ႈလႂ်ပႃးလႂ်ၶႃႈ။ ပေႃးပီႈၼွင်ႉတႆးႁဝ်း မီးပိင်ႇၺႃႇၺၢၼ်ႇယူႇၼႂ်းမၢၵ်ႇဢွၵ်းဢေႃယဝ်ႉ ဢမ်ႇလႆႈတုၵ်းယွၼ်းၽႂ်။ ပေႃႈမႄႈဢမ်ႇလႆႈပႂ်ႉထႃႈၵိၼ်လုၵ်ႈၵိၼ်လၢၼ် လုၵ်ႈလၢၼ်ဢမ်ႇလႆႈပႂ်ႉထႃႈၵိၼ်ပေႃႈၵိၼ်မႄႈ ဢမ်ႇလႆႈဢုၵ်ႉၸႃႇပိၵ်ႉၸေး ပေႃႈမႄႈလူႉသုမ်းၶဝ်ႈပၢင်တေႃႇပၢင်လွင်း ၵမ်းၼၼ်ႉ ၶိူဝ်းတႆးႁဝ်း မၼ်းၶိုၼ်ႈယႂ်ႇ မၼ်းတေႁူႉၵေႃႉလဵဝ် ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉႁူပ်ႉထူပ်းၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပွင်ႇၸႂ်လီယဝ်ႉၶႃႈ။ 100 ၵေႃႉလႆႈလီ 70-80 ၵေႃႉ ၵႄႇၼပ်ႉႁၢၼ်ႉၸႂ်ယဝ်ႉၶႃႈ။ 1000 ၵေႃႉလႆႈလီ 700-800 ၵေႃႉ ၵႄႇၼပ်ႉႁၢၼ်ႉၸႂ်ယဝ်ႉၶႃႈ ပီႈၼွင်ႉႁဝ်းၶႃႈ။ မၼ်းဢမ်ႇၸႂ်ႈဝႃႈ ပၢၵ်ႇတင်းပၢၵ်ႇ တေလီတင်းသဵင်ႈ ဢမ်ႇမီးၶႃႈ ပီႈၼွင်ႉႁဝ်းၶႃႈ ၼႂ်းမိူင်းၵူၼ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉယုမ်ႇယမ်တႄႉ ၼပ်ႉယမ်တႄႉၼၼ်ႉ ပိူၼ်ႈဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ဢွၼ်ႁူဝ်ထူဝ်းတၢင်းသေလႄႈ မိူဝ်ႈလႂ် ပိူၼ်ႈၵေႃႈၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵွႆႇတႆႈ ပဵၼ်ၼင်ႇၼႆၶႃႈ။ မိူၼ်ၼင်ႇမိူဝ်ႈၼႆႉၼေႃႈ လႆႈၵူဝ်းၵွႆႇတႆႈ ယဵပ်ႇယၢင်ႈၶဝ်ႈမႃး ၼႂ်းလိူၼ် 12 မႂ်ႇ ၶိုၼ်ႈ 1 ၶမ်ႈယဝ်ႉၶႃႈ။ မိူဝ်ႈၼႆႉပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 1 တီႈငဝ်ႈၶဝ်ႈ ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းထိုၵ်ႇၺႃး လိူၼ် 12 မႂ်ႇ ၶိုၼ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး ပီႈၸေးတေၼမ်လိူင်ႇၵိုၼ်းၵႂႃႇၼႃႈ။ မိူဝ်ႈၼႆႉပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်း ၶႅမ်ႉလီၼႃႇၶႃႈ တင်းမိူင်းတႆးလႄႈမိူင်းထႆးၶႃႈဢေႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 12 ၵေႃႈ ပွင်ႇဝႃႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းလႄႈ ၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢင်းၵႃး ပိူၼ်ႈငိူင်ႉဝႄႈၶႃႈၼႃႈ။ လိူၼ် 12 ဝၼ်းဢင်းၵႃး ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းဝၼ်းဢင်းၵႃး တေတႆႈတဵၼ်းၸွင်ႇလႆႈ တေသိုဝ်ႉလူတ်ႉလႃးၵႃးၶီႇၸွင်ႇလီ ဢမ်ႇပဵၼ်သင်ၶႃႈ သိုဝ်ႉလႆႈ။ ပီႈၼွင်ႉႁဝ်းၶႃႈၼေႃႈ ပုၵ်ႈၸေႃႇၵူဝ်းၵွႆႇ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်လႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ၵူၼ်းဝၼ်းဢင်းၵႃး။ ယဝ်ႉၵေႃႈ ပၢႆပေႃးလိူၼ် 12 ပဵၼ်လိူၼ်မူၼ်းႁူၺ်ႈလိုၼ်းသုတ်း ပီႈၼွင်ႉတႆးႁဝ်း တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းထိုၵ်ႇၺႃး ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 15 ၼႂ်းလိူၼ်ႁူၺ်ႈတီႈ 11 ၼႆႉ တေပဵၼ်လိူၼ် 12 မူၼ်း တဵမ်ႁူၺ်ႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ်မူၼ်း ဝၼ်းလဵဝ်ၵၼ် တင်းမိူင်းတႆးလႄႈ မိူင်းထႆးၶႃႈ။ မိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၶေႃႈထုၼ်းသေတႃႉၼႆၵေႃႈ ၸိူဝ်းၸႃႉဢမ်ႇလီ တေၸႃႉႁဵတ်းဢၢင်ႇသၢင်ႈပွင်ၼၼ်ႉ မိူဝ်ႈၼႆႉ တၢင်းတေဢမ်ႇလီ တူၵ်းသႂ်ႇတီႈႁိူၼ်းၼေႃႈ။ ဢဝ်ၵၼ်တေႃႇတေႃႇၶႃႈ တူၵ်းသႂ်ႇတီႈၼွၼ်းၶႃႈ။ ဢမ်ႇလီ တေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းလႄႈ ယုၵ်ႉၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႇၼိုင်ႈ ၸိုဝ်ႈဢုပတ်ႉတဝႃႇယုၵ်ႉ။ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်တီႈသဝ်းပႃး တေႁူပ်ႉထူပ်းၽေးဢုပၢတ်ႈယႂ်ႇ ဢုပၢတ်ႈလူင်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး။ ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၼႃႈဝၢၼ်ႈ ဢမ်ႇလီႁဵတ်းၽွႆးသိုပ်ႇၸတႃႇၼႃႈဝၢၼ်ႈ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်ၽီၶႃႈ။ ဢမ်ႇလီတေၸႃႉႁဵတ်းမႃႇသႃႇပၢင်သွမ်း ဢမ်ႇလီမီးပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီ လွင်ႈၼႆႉ လီငိူင်ႉဝႄႈ ၼႂ်းဝၼ်းမိူဝ်ႈၼႆႉၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈၼႆႉလႄႈ ၵေႃႇတင်ႈပုၵ်းတင်ႈ မိူဝ်ႈၼႆႉ ပဵၼ်ၽွၼ်းလီ ၶႅမ်ႉလီၼႃႇ။ တေၼႃႈႁိူၼ်းၵေႃႈလႆႈလီ တေၸႃႉၵႃႉၶၢႆၶူဝ်းၵုၼ်ႇၵေႃႈလႆႈလီ တၢင်းႁိူင်းပိူင်းသႂ်ၽႃႉ တီႈသႅင်ၶိတ်ႉတူၵ်းသႂ်ႇၼင်ႇပၢတ်ႇႁူၵ်း ႁူၵ်းပၼ်ႇၶိုၼ်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႉၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းလႄႈ ၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်ႈ မွင်ႈယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႇ 15 ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇတႃႇ သူးတွင်းတိူင်ႇ ယွၼ်းတၢင်းၸွႆႈထႅမ် တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ၶၢဝ်ႇငၢဝ်းလီ ပီႈၼွင်ႉတႆးၵေႃႈ မႃးယဝ်ႉလူး။ ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ်ၵေႃႈ တႃႇႁဝ်းတေယွၼ်းတၢင်းၸွႆႈထႅမ် ဢုပ်ႇဢူဝ်းတိူင်ႇပၢင်ႇ လွင်ႈၼႃႈၵၢၼ်ၵေႃႈယဝ်ႉ ၸႃႉၸိူဝ်းၼႆႉ ပၢင်ဢဝ်လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး မိူဝ်ႈၼႆႉ တေၸႃႉတႃႉ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပေႃးလွင်ႈၽုၵ်ႇသွမ်း ဢဝ်လုၵ်ႈဢဝ်ႁူၺ်ႇ လႆႈလီၼႃႇၶႃႈ။ တေၸႃႉသႂ်ႇၽုၼ်ႇသႂ်ႇပုၺ်ၵေႃႈ လႆႈလီၼႃႇဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႄႈၼႂ်းသူၼ်ပႃး 16 လႅမ်ႈၶႃႈ။ ပၢႆပေႃးပဵၼ်ဝၼ်းမႁႃႇသလေႃးၵႃႉ မေႃႈသွၼ်ႉ မေႃႈ မေႃႈတဵင် မေႃႈႁဵတ်း ၼိုင်ႈပုၼ်ႈလႆႈသွင်ပုၼ်ႈ ႁဵတ်းသွင်ပုၼ်ႈလႆႈသီႇပုၼ်ႈ ၶႅမ်ႉၼႃႇဢေႃႈ။ ပၢႆပေႃးပဵၼ်ဝၼ်းဢမရိသၸုၵ်ႈၶႃႈ တေၸႃႉၵႃႉၶၢႆ ယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ၸႃႉၸိူဝ်းၼႆႉ ပိူၼ်ႈတေမဵတ်ႉတႃႇတေႃႇႁဝ်း မိူၼ်ၼင်ႇလပ်းၽွႆးၼႃႇ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ဝူဝ်းလႄႈသိူဝ် သိူဝ်လႄႈဝူဝ်း မၼ်းပဵၼ်ယၢၼ်ႇသူႇၵၼ်လူး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ သိူဝ်ၼႆႉ တၢၼ်ႇလီတီႉၵိၼ် ၺွပ်းၵိၼ် ႁႅမ်ၵိၼ် ဝူဝ်းဢမ်ႇႁဵတ်းၶႃႈ။ မဵတ်ႉတႃႇဢီးလူ ႁႂ်ႈၵိၼ်ၼမ်ႉၼူမ်းသေလႄႈ မီးဢသၢၵ်ႈသႂ်ႇၸႂ်ၵႂႃႇၼႃႈ ဝူဝ်းၵေႃႈဢမ်ႇလႆႈသဵင်ႈၵၢမ်ႇသုတ်းမုၼ်။ ၼူၵိၼ်ၼမ်ႉၼူမ်းမႅဝ်း မႅဝ်းလႄႈၼူ ၼူလႄႈမႅဝ်း မၼ်းပဵၼ်ယၢၼ်ႇသူႇၵၼ် ၺႃးၵၼ်မိူဝ်ႈလႂ်ၵေႃႈ လမ်းတီႉၵိၼ် ၺွပ်းၵိၼ်တႃႇသေႇ။ ၵူၺ်းၼႃႇဝႃႈ ဢၢင်ႈပုၵ်ႈၼႆႉ မႅဝ်းတၢၼ်ႇလီ ႁႅမ်ငႅၼ်း လမ်းၵိၼ်တီႉၵိၼ်ၼူ ဢမ်ႇႁဵတ်း မဵတ်ႉတႃႇႁႂ်ႈၵိၼ်ၼမ်ႉၼူမ်း မီးဢသၢၵ်ႈသႂ်ႇၸႂ်ၵႂႃႇၼႃႈ။ ၼႂ်းလေႃးၵဝတ်ႉတသင်ႇသရႃႇ ႁဝ်းၶႃႈၵေႃႈ မိူၼ်ၼင်ႇၵၼ်ၼၼ်ႉဢေႃႈၶႃႈ။ ႁဝ်းၶႃႈၼႆႉ ဢမ်ႇပႆႇမီးၼႃႈၵၢၼ်တီႈလီ ယွၼ်းတၢင်းၸွႆႈထႅမ်တေႃႇၵူၼ်းတီႈပိူၼ်ႈမီးၼႃႈၵၢၼ်ၼမ်။ တၢင်းၵျၢင်ႉၵမ်ႁဝ်းဢမ်ႇပႆႇလီ ယွၼ်းတၢင်းၸွႆႈထႅမ်တေႃႇသြႃႇသမႃး ၽူႈမီးတၢင်းပွင်ႇၸႅင်ႈလႅင်းလွင်ႈ ဢေႃးဝႃႇတတြႃး ပုတ်ႉထ ထမ်ႇမ သင်ႇၶႃႇ ပဵၼ်သြႃႇသမႃးသၢႆမႁႃႇမဵတ်ႉတႃႇ ႁဝ်းၵေႃႈတေႁူပ်ႉထူပ်းတၢင်းတီႈလီ ပိူၼ်ႈတေမဵတ်ႉတႃႇၸီႉၼႄပၼ်သဵၼ်ႈတႃႈသၢႆတၢင်းႁဝ်း။ ပၢၼ်ၵူၼ်းႁဝ်း ႁဝ်းႁဵတ်းမႃးႁႃဢမ်ႇလႆႈ ၸႃႉၸိူဝ်းၼႆႉ ပိင်ႇၺႃႇၺၢၼ်ႇတႃႇ တီႈတေႁႃလဵင်ႉတွင်ႉမၼ်း ပေႃးၶႅၼ်ႇလီ ႁဝ်းယွၼ်းတၢင်းၸွႆႈထႅမ်တေႃႇပိူၼ်ႈ ဢုၵ်ႉၸႃႇပိၵ်ႉၸေးငိုၼ်းၶမ်းႁဝ်း ဢဝ်ႁူဝ်သႂ်ႇႁၢင် ဢဝ်ႁၢင်သႂ်ႇႁူဝ် မၼ်းဢမ်ႇတၼ်းၶိုတ်းလႆႈ ႁဝ်းယွၼ်းတၢင်းၸွႆႈထႅမ်တေႃႇၵေႃႉတီႈပိူၼ်ႈမီးၼမ်သေႁဝ်း ပိူၼ်ႈၵေႃႈမဵတ်ႉတႃႇ မိူၼ်ၼင်ႇမႅဝ်းမဵတ်ႉတႃႇတေႃႇၼူ မိူၼ်ၼင်ႇသိူဝ်မဵတ်ႉတႃႇတေႃႇဝူဝ်း ၼၼ်ႉယဝ်ႉ ထိုင်လႆႈႁႂ်ႈပီႈၼွင်ႉႁဝ်းၶႃႈ လႆႈၵူဝ်းၵွႆႇ ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး ၵိုၵ်းဢုၵ်ႉၸႃႇပိၵ်ႉၸေး ၵိုၵ်းလုၵ်ႈၵိုၵ်းလၢင်းဝႆႉ ၵႂႃႇတၢင်းလႂ်ပႆတၢင်းလႂ် ၼင်ႇႁိုဝ်ပိူၼ်ႈတေမဵတ်ႉတႃႇဢီးလူတေႃႇႁဝ်း မိူၼ်ၼင်ႇသိူဝ်မဵတ်ႉတႃႇတေႃႇဝူဝ်း မိူၼ်ၼင်ႇမႅဝ်းမဵတ်ႉတႃႇတေႃႇၼူ။ ဢၼ်ၼႆႉ ႁဝ်းဢမ်ႇလႆႈတုၵ်းလႆႈယွၼ်းလူး ပီႈၼွင်ႉႁဝ်းၶႃႈ ပိူၼ်ႈႁၼ်ပိူၼ်ႈၵေႃႈဢီးလူယဝ်ႉ။ ၵူၺ်းၼႃႇ ပေႃးႁဝ်းမီးဢၢႆႁွမ်တၢင်းႁၢင်ႈလီ ၼႂ်းၵႃႇယတူဝ်ၶိင်းၵၢမ်ႇ ၸတႃႇဝႃႇသၼႃႇႁဝ်း ၵႂႃႇတၢင်းလႂ်ပႆတၢင်းလႂ် ဢၼ်ၼၼ်ႉ မၼ်းပဵၼ်ပူႇပၢတ်ႇ မၼ်းပဵၼ်ၸူၼ်ၼႃႇ ၼႅတ်ႈပိၵ်ႉၽၵ်းတူလႄႈ ၼႅတ်ႈပိၵ်ႉၽႆးလႄႈ ၸွင်ႇႁၼ်ၶႃႈ။ ၸႃႉၸိူဝ်းၼႆႉ ၵွပ်ႈပိူဝ်ႈဝႃႈ မီးၶွင်လီၶွင်မျၢတ်ႈ ဢရႃႇၸႃႇ ဢၢႆႁွမ်တၢင်းပဵၼ်ၵူၼ်း မၼ်းမီး။ ႁဵတ်းႁႂ်ႈပိူၼ်ႈမဵတ်ႉတႃႇဢီးလူ ၵႂႃႇတၢင်းလႂ်ပႆတၢင်းလႂ် တူၵ်းထွင်ႇဝၢၼ်ႈမိူင်းလႂ် ၽႂ်လႂ်ၵေႃႈ မဵတ်ႉတႃႇဢီးလူ ၼၼ်ႉယဝ်ႉ။ ပေႃးၸိူင်ႉၼင်ႇၼၼ် လုၵ်ႈလၢင်းလုၵ်ႈလၢၼ်ႁဝ်း ၶဝ်ႁဵၼ်းလိၵ်ႈႁဵၼ်းလၢႆးၼႄႇ ၶဝ်လူဝ်ႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇၼႄႇ ၼင်ႇႁိုဝ်ပိူၼ်ႈတေမဵတ်ႉတႃႇဢီးလူ ဢဝ်ၵိုၵ်းၼိူဝ်ႉၵိုၵ်းတူဝ် ပၼ်လုၵ်ႈပၼ်လၢင်း ပၼ်ပေႃႈပၼ်မႄႈႁဝ်းၼႄႇ ႁဝ်းပဵၼ်ၵူၼ်းၵႃႉၼၢႆးၶၢႆၼႄႇ ၸႃႉၸိူဝ်းၼႆႉ လီၵူဝ်ႉၵၢႆႇၼႃႇၶႃႈ လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈလႂ်တွင်ႈထၢမ်တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးမိူဝ်ႈၼႆႉ ဢူဝ်ႈ ပဵၼ်ဝၼ်းၼၼ်ႇတႃႇတိတ်ႉထိၶႃႈ တေၸႃႉပူၵ်းႁိူၼ်းမႂ်ႇဝႃႈ ၸိူဝ်းၼႆႉၶႅမ်ႉၼႃႇ မိူဝ်ႈၼႆႉ ပူၵ်းၵၼ်ၼမ်ထူၼ်ႈ မိူဝ်ႈၼႆႉ မၢင်ၵေႃႉၵေႃႈ တေဢဵၼ်းဢၢၼ်းတီႈတေၵႂႃႇပူၵ်းၵၼ်ၼႂ်း လိူၼ် 12 မူၼ်း သွၵ်ႉၵျႃႇ ဝၼ်းသုၵ်း တီႈ 15 ပုၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈထႅင်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈ လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၼႃႇ။ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းႁူဝ်ၶဝ်ႈ ဢူဝ်ႈ သိုဝ်ႉသတ်းလဵင်ႉတေႃႉ ငိုၼ်းၶမ်းပီႈၸေး ၽၢၵ်ႇဝႆႉၼႂ်းပၢၼ်ငိုၼ်းၵေႃႈ ၶႅမ်ႉၼႃႇၶႃႈ။ သိုဝ်ႉသႅင်သိုဝ်ႉၶမ်းဝႆႉၵေႃႈ ၶႅမ်ႉလီၼႃႇၶႃႈ။ သူးတွင်းတိုင်ႈတေႃႇၼႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၼေႃႈ။ ဢုတ်ႉၸႃႇပိတ်ႉၸေး ၼင်ႇႁိုဝ်တေၼမ် ၼင်ႇႁိုဝ်တေတူဝ်ႈတွၼ်း ၵႂႃႇဝၼ်းတႃႇမိူဝ်းၼႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ဢမ်ႇဝႃႈလပ်းၽွႆး ဢမ်ႇဝႃႈၽယွင်း သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ လႆႈတီႈၵျွင်း ပေႃးပဵၼ်တီႈၵျွင်း မီးတီႈလဵဝ်ၶႃႈၼႃႈ ပီႈၼွင်ႉႁဝ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၵျွင်းတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ လုၵ်းတၢင်းၼႂ်းသုတ်း လုၵ်းတီႈ 5 ႁွင်ႈတီႈ 5 ၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇလႆႈၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းၶုၼ်ယူမ်းၶႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉဢေႃႈ ပီႈၼွင်ႉႁဝ်းၶႃႈ။ ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပီႇ ထမ်ႈပႃႇ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပူႇၸေႃႇတီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေမိူဝ်းတီႈဝၢၼ်ႈမွၵ်ႇၸမ်ပီႇ ႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈႁိူၼ်းမႄႈထဝ်ႈယူင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်း ၶိုၼ်းၵၼ်ဢဝ်ၼေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃၶႃႈဢေႃႈ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ပီႈၼွင်ႉႁဝ်းၶႃႈ တၢင်းမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်းၼေႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ထႅင်ႈပုၵ်ႈၼိုင်ႈၶႃႈ တုၵ်းယွၼ်းၵၼ်မႃး ယႃႇပေႁႂ်ႈလႄႈၼွင်ႉ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မိူဝ်ႈၽွင်းလူမ်းထွင်ႈၽဝ်ႇ ဢဝ်ၽိူဝ်ပိဝ်ႁူင်းတူၵ်းၼၼ်ႉ ဢေႃႈ ၸၢႆးႁဝ်းလႆႈပႆၵႂႃႇႁၼ် ဢွၼ်ႇသၢဝ်ၼွင်ႉလဝ်ႈ ဢဝ်မိုဝ်းတူမ်ႈၼႃႈသေ ၸဵတ်ႉၼမ်ႉတႃယူႇတီႈႁိမ်းၼွင်ႉ မီးတၢင်းၶေႃးၶူမ် ထိုင်ၸႂ်လွင်ႈသင်လႄႈ ၼၢင်းလဝ်ႈဢူၺ်းမႂ်းႁႂ်ႈႁဵတ်းသင် ပေႃး လွင်ႈတၢင်းၶႂ်ႈၸႂ်ယၢပ်ႇ တွၼ်ႈတႃႇၼၢင်းသိူဝ်းၼၼ်ႉ တေမွပ်ႈပၼ်။ ဢေႃႈ တၢင်းႁၵ်ႉၼႆႉ ဢမ်ႇသိုဝ်ႈလႄႈဝႃႈမၼ်းၵိုမ်း ၵေႃႈလိုမ်းၼၢင်း ၵေႃႈလိုမ်းၵႂႃႇယဝ်ႉ။ ယႃႇပေၼႅင်ႈၸႂ် ဝူၼ်ႉၽိတ်းၶိုၼ်းတၢင်းလႂ် ၸဵတ်ႉၼမ်ႉတႃ ယႃႇႁႆႈၼႂ်းၸႂ်။ တူၺ်းလူၼၢင်းဢိူၺ်း မွၵ်ႇၵုမ်ႇယူႇသုင် ပေႃးလူမ်းထွင်မႃး ၸုင်မၼ်းၵႂႃႇ မၼ်းတၵ်းမီးဝႃႈ ဢမ်ႇၶိုၼ်းမႃးယဝ်ႉၼႃႇ။ ႁူႉပွင်ႇလႅင်းၼႃႇ ၸၢႆးမႃးဝႃႈ။ တေႃႇၽိူဝ်ႇမႆႉယူႇၼိူဝ်တူၼ်ႈမၼ်းၵေႃႈ မီးတၢင်းႁူင်တူၵ်းယူႇ။ တၢင်းႁၵ်ႉဢၼ်ဝႃႈၼၼ်ႉၵေႃႈ တေႃႇၼင်ႇၼၼ်ယဝ်ႉၼွင်ႉဢိူၺ်း။ ၵွပ်ႈဢမ်ႇမီးမၵ်းလၵ်းမၢႆဝႆႉလႄႈ ယဵၼ်ႇၸႂ်ၼွင်ႉသေႁဵၼ်းလႃႈ။ ယႃႇပေႁႆႈၼႃႈၼွင်ႉဢိူၺ်း။ တူၺ်းလူၼၢင်းဢိူၺ်း မွၵ်ႇၵုမ်ႇယူႇသုင် ပေႃးလူမ်းထွင်မႃး ၸုင်မၼ်းၵႂႃႇ မၼ်းတၵ်းမီးဝႃႈ ဢမ်ႇၶိုၼ်းမႃးယဝ်ႉၼႃႇ။ ႁူႉပွင်ႇလႅင်းၼႃႇ ၸၢႆးမႃးဝႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ပီႈၼွင်ႉတၢင်း ၸႆးပရႃးၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးပုၵ်ႈၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပီႈၼွင်ႉႁဝ်းၶႃႈ တၢင်းမႄႈလိမ်း မႄႈတႅင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈဢၼ်ၼႆႉၶႃႈ တီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄး ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ၵျေႃႇလႄး ပူၼ်ႉၾႆးလႅင်ၽႅပ်ႉမႅပ်ႇမႃး ယၵ်ႉတူၺ်းသဝ်လဵၵ်း ႁူင်းၾႆးသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပဵင်းလူင်လၵ်းတႅင်ႇၶဝ် သႅင်ႇၸိၼ်းၸႅင်ႇၸေး ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈ ႁိူၼ်းမႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ၼွင်ႉႁွမ်ယူႇတီႈၼၼ်ႈ မိူဝ်းပုၵ်ႈၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမူင်ႈပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈဢေႃႈ။ တႃႇဝုၼ်ႇ ပုၼ်ႈၽွၼ်း ၼႂ်းဝဵင်းဝဵင်းႁႅင်ၶႃႈ မိူဝ်းပုၵ်ႈၸေႃႇလႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ၼၢမ်းၵႂၢမ်းၸတႃႇဝႃႇသၼႃႇ ၵူၼ်းသွၵ်ႈၵျႃႇ တႃႇၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃးဝၼ်းဢင်းၵႃး ဢမ်ႇလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ။ ပေႃးပဵၼ်ၵူၼ်းလုၵ်ႈဝၼ်းသွၵ်ႈၵျႃႇ ၵူၺ်းၼႃႇဝႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ဝႃႈထူင်ပႅၵ်ႉတိုၵ်းပႅၵ်ႉ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးတႄႉ ပိူၼ်ႈလႄႇၵၼ် သုင်ႇသွင်ႇၸႂ်ႉ သီၼမ်ႉထၢၼ်ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေႇတေႇ ၸွမ်းမႃးလႄႇၵၼ် သုင်ႇသွင်ႇၸႂ်ႉ သီလႅင် သီၶမ်း သီၶွင်ႇ သွမ်ႈထဝ်ႈသွမ်ႈၼုမ်ႇ မဵတ်ႉတႃႇတြႃး ယူႇလူၺ်ႈၵၼ် လႆႈလႄႇၵၼ် သုင်ႇသွင်ႇၸႂ်ႉ သီၶဵဝ် သီလိူင် သီလမ် ၵူၺ်းၼႃႇဝႃႈ ပိူၼ်ႈလႄႇၵၼ် ငိူင်ႉဝႄႈၵူၼ်းသွၵ်ႈၵျႃႇ သီမူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇထဝ်ႈ ဢမ်ႇလႄႇၵၼ် သုင်ႇသွင်ႇၸႂ်ႉ။ မိူၼ်ၼင်ႇ ပီႈၼွင်ႉတၢင်းမႄႈသူၺ်ၶႃႈ လွႆဝႃးဝီး လွႆၸၢင်ႉ မႃးပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈလဵဝ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ် မႁႃႇရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈမူၼ်ႈတူၼ်ႈၸႂ်ပၼ်ထႅင်ႈပုၵ်ႈၼိုင်ႈၶႃႈ မွၵ်ႇၵွၼ်ႇတႆး မွၵ်ႇၸၢမ်ၶမ်း ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းၶွင်ၼၢင်းမွၵ်ႇၸၢမ်ၶမ်းၶႃႈ မႄႈထဝ်ႈပိူၼ်ႈတုၵ်းယွၼ်းၵၼ်မႃး လွင်ႈမူၼ်ႈတူၼ်ႈၸႂ် ၼင်ႇႁိုဝ် တင်းၼုမ်ႇတင်းထဝ်ႈ တေလႆႈယုမ်ႉတေလႆႈယၢႆႈ တေဢမ်ႇလႆႈတႅၵ်ႇယၢႆႈၵၼ် တေလႆႈမူၼ်ႈပျေႃႇၼႂ်းပၢၼ်ၵူၼ်း သျႄးပၼ်ၼမ်ၼမ်ၶႃႈ။ မွၵ်ႇၵွၼ်ႇၵီႈ ၶိင်ႇမိူဝ်ႈမူၺ်ၽွင်ႁူင်တူၵ်းမႃး ပီႈတင်းၼွင်ႉ လႆႈၸူဝ်ႈမူၼ်ႈသိူဝ်းမႃးဝၼ်းၼၼ်ႉ ဢမ်ႇၸၢင်ႈလိုမ်း ၵႂႃႇတီႈလႂ်ၵေႃႈ ၸုင်မိုဝ်းၵၼ် ပီႈၸၢႆးဢိူၺ်း ဝူၼ်ႉတေႃႇၶွပ်ႈၶိုၼ်းဝၼ်းႁၵ်ႉၵၼ် မွၵ်ႇၵွၼ်ႇၵေႃႈ ပီႈမႃးယဝ်ႉ ႁၼ်ပီႈ ပီႈၸၢႆးၼႆႉ ဢမ်ႇၸၢင်ႈမူၼ်ႈသိူဝ်း ပီႈၸၢႆးဢိူၺ်း ပၢႆႈၵႂႃႇၵႆၼၢင်းၼွင်ႉယဝ်ႉႁိုဝ် ယႃႇပေပၢႆႈ ပေႃးၶိုၼ်းမႃးၸူးဢွင်ႇၵဝ်ႇလူး ၸၢႆးဢိူၺ်း တူၼ်ႈမွၵ်ႇၵွၼ်ႇတႆး မွင်းပႂ်ႉၸႂ်ယူႇဢိူဝ်ႈ။ ၶိင်ႇမိူဝ်ႈဝၼ်း ပီႈၸၢႆးႁဝ်း ပိၼ်ႈမွင်းပွၼ်ပၼ် ၶႂ်ႈၼၢင်းၼၼ်ႉ ၼွင်ႉဢမ်ႇၸၢင်ႈလိုမ်း ဝၼ်းႁၵ်ႉၵၼ် ၼမ်ႉတႃယမ်ယွတ်ႈ ၶွပ်ႈပီႈႁဝ်း သူလႄႈႁဝ်း ၸုင်ၵူႈတႆး လႆႈၵႂႃႇမူၼ်ႈသိူဝ်း တီႈၼႂ်းပွႆးၼွင်ႉ ဢမ်ႇၸၢင်ႈလိုမ်း ပွႆးဝၼ်းတႆး လိူဝ်သေၸၢႆးၼႆႉ ၼွင်ႉဢမ်ႇၸၢင်ႈၸွမ်းၽႂ် ၸၢႆးဢိူၺ်း တူၼ်ႈမွၵ်ႇၵွၼ်ႇတႆး မွင်းပႂ်ႉၸႂ်ယူႇဢိူဝ်ႈ။ မွၵ်ႇၵွၼ်ႇၵီႈ ၶိင်ႇမိူဝ်ႈမူၺ်ၽွင်ႁူင်တူၵ်းမႃး ပီႈတင်းၼွင်ႉ လႆႈၸူဝ်ႈမူၼ်ႈသိူဝ်းမႃးဝၼ်းၼၼ်ႉ ဢမ်ႇၸၢင်ႈလိုမ်း ၵႂႃႇတီႈလႂ်ၵေႃႈ ၸုင်မိုဝ်းၵၼ် ပီႈၸၢႆးဢိူၺ်း ဝူၼ်ႉတေႃႇၶွပ်ႈၶိုၼ်းဝၼ်းႁၵ်ႉၵၼ် မွၵ်ႇၵွၼ်ႇၵေႃႈ ပီႈမႃးယဝ်ႉ ဢမ်ႇႁၼ်ပီႈ ပီႈၸၢႆးၼႆႉ ဢမ်ႇၸၢင်ႈမူၼ်ႈသိူဝ်း ပီႈၸၢႆးဢိူၺ်း ပၢႆႈၵႂႃႇၵႆၼၢင်းၼွင်ႉယဝ်ႉႁိုဝ် ယႃႇပေပၢႆႈ ပေႃးၶိုၼ်းမႃးၸူးဢွင်ႇၵဝ်ႇလူး ၸၢႆးဢိူၺ်း တူၼ်ႈမွၵ်ႇၵွၼ်ႇတႆး မွင်းပႂ်ႉၸႂ်ယူႇဢိူဝ်ႈ။ ၶိင်ႇမိူဝ်ႈဝၼ်း ပီႈၸၢႆးႁဝ်း ပိၼ်ႈမွၵ်ႇၵွၼ်ႇပၼ် ႁႂ်ႈၼၢင်းၼၼ်ႉ ၼွင်ႉဢမ်ႇၸၢင်ႈလိုမ်း ဝၼ်းႁၵ်ႉၵၼ် ၼမ်ႉတႃယမ်ယွတ်ႈ ၶွပ်ႈပီႈႁဝ်း သူလႄႈႁဝ်း ၵူႈတႆး လႆႈၵႂႃႇမူၼ်ႈသိူဝ်း တီႈၼႂ်းပွႆးၼွင်ႉ ဢမ်ႇၸၢင်ႈလိုမ်း ပွႆးဝၼ်းတႆး လိူဝ်သေၸၢႆးၼႆႉ ၼွင်ႉဢမ်ႇၸၢင်ႈၸွမ်းၽႂ် ၸၢႆးဢိူၺ်း တူၼ်ႈမွၵ်ႇၵွၼ်ႇတႆး မွင်းပႂ်ႉၸႂ်ယူႇဢိူဝ်ႈ ၸၢႆးဢိူၺ်း တူၼ်ႈမွၵ်ႇၵွၼ်ႇတႆး မွင်းပႂ်ႉၸႂ်ယူႇဢိူဝ်ႈ ၸၢႆးဢိူၺ်း တူၼ်ႈမွၵ်ႇၵွၼ်ႇတႆး မွင်းပႂ်ႉၸႂ်ယူႇဢိူဝ်ႈ ၸၢႆးဢိူၺ်း တူၼ်ႈမွၵ်ႇၵွၼ်ႇတႆး မွင်းပႂ်ႉၸႂ်ယူႇ ဢေႃႈၶႃႈ ဢေႃႈၶႃႈ ၵၼ်တေႃႇတေႃႇ ၸူမ်းသိူဝ်းယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း မိူင်းပူႇ မိူင်းပဵင်း မိူင်းၵုတ်ႈ မိူင်းလဵၼ်းၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် လႆႈတင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ သၢမ် ၸဵင်ႇၶမ်း ဝဵင်းၵဵင်းသႅၼ်ဢေႃႈ ၵႂႃႇၼႂ်းဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းႁၢႆးတၢင်းၼွၵ်ႈၶႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈဢေႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ တၢင်းဝဵင်းၶျႆးၵေႃႈ ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇဢေႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵွႆႇတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ။ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵေႃႈယဝ်ႉ ၸိူဝ်းၸႃႉတေၵႂႃႇၽုၺ်ႇသႅင်ႇ ၵႂႃႇၵႃႉၵုၼ်ႇ ၸွမ်းၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇလိူၼ်ၵေႃႈယဝ်ႉ ပေႃးၺႃးဝၼ်းၸၼေႇ ဝၼ်းသဝ်ၼႆၵေႃႈ ပိူၼ်ႈလႄႉၵၼ်ၼုင်ႈၶူဝ်းလဵင်းသီၶဵဝ်လႄႈ သီၽိူၵ်ႇမၢၵ်ႇၸွၵ်း ပိူၼ်ႈလႄႉၵၼ်ၼုင်ႈသီသွမ်ႇထဝ်ႈသွမ်ႇၼုမ်ႇဝႃႈ မူၼ်ႈထဝ်ႈမူၼ်ႈၼုမ်ႇဝႃႈ သီလႅင် သီၶွင်ႇ သီလိူင် သီၶဵဝ် ၵၼ်တေႃးတေႃး သီၶဵဝ်ၼႆႉ ငိူင်ႉဝႄႈၼေႃႈ သီလိူင်ၼုမ်ႇဝႃႈ လိူင်ထဝ်ႈဝႃႈ ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင်ယဝ်ႉယႃႇ ၶေႇၶျႃႇ ႁဵတ်းၵႅင်ႈၸလမ်ယူႇၼႂ်းမၢၵ်ႇႁူဝ်ၸႂ်သေလႄႈ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပေႃးၺႃးဝၼ်းၸၼေႇ ဝၼ်းသဝ် ပဵၼ်တၢင်းၵျၢင်ႉလီၵမ်လီၶိူဝ်းတႆးၶႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ၵႂၢင်ႈယႂ်ႇတၢၼ်ႇလႂ်ၼႂ်းဝဵင်းဢေႃႈ ပုၵ်ႈၸေႃႇၵူဝ်းၵွႆႇလႆႈတီႈလဵဝ်ၶႃႈ တီႈမႄႈပႃႈမႃးလီ ယူႇတီႈတၢင်းၽႄသီၸုမ်းတၢင်းၼႂ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ ပေႃးယူႇတၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉၶႃႈဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးႁူဝ် ၼၢင်းသီၼူၼ်း ၼၢင်းသီၼူၼ်းၸၢႆးႁူဝ် ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ၸၼေႇ ဝၼ်းသဝ် တီႈ 2 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး လိူၼ် 12 မႂ်ႇၶိုၼ်ႈ 2 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ တီႈႁဝ်းၶႃႈၵႂႃႇပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼၼ်ႉၶႃႈ တီႈဝဵင်းၵုမ်ၵၢမ် ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ မိူဝ်ႈၽုၵ်ႈပဵၼ်ဝၼ်းၵဝ်ႈၵွင် ဢမ်ႇလီၶိုင်ပွင် ႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီ ဢမ်ႇပဵၼ်ပုၼ်ႈၽွၼ်းလီ ၶိူဝ်းတႆးႁဝ်းပိူၼ်ႈလႄႉၵၼ်ငိူင်ႉဝႄႈ ဝၼ်းၵဝ်ႈၵွင် ႁူပ်ႉထူပ်းၺႃးဝၼ်းလီဝၼ်းထုၼ်း တၢင်းလီတီႈပဵၼ်မင်ႇၵလႃႇ တေမျၢတ်ႈထွၵ်ႇမျွၵ်ႈ ထၢပ်ႇထႅင်ႈၵွင်ႈသႂ်ၵွင်ႈသႂ်ပၼ်ႁဝ်း ပေႃးပဵၼ်လွင်ႈမင်ႇၵလႃႇ လႄႇၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃးဝၼ်းၵဝ်ႈၵွင်ၶႃႈ။ မိူဝ်ႈၽုၵ်ႈတၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီတီႈၸႃႉ သွင်ႇၼမ်ႉၼႃး ႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတီႈၸႃႉ ႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ဢမ်ႇမႃး ပဵၼ်ဝၼ်းၽီၵိၼ်မႃ ဢမ်ႇလီတီႈၸႃႉ သိုဝ်ႉမႃမႃးလဵင်ႉ တီႈၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်း မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇလီ ငိူင်ႉဝႄႈၸႃႉၸိူဝ်းၼႆႉၼေႃႈ။ မိူင်းတႆးၶႃႈဢေႃႈ မိူင်းတႆးႁဝ်းၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ ပုၵ်ႈၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတႆးပွတ်းႁွင်ႇ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ၼႄၸပ်းလႅၼ်လိၼ် မိူင်းတႆးမိူင်းၶႄႇ ပုၵ်ႈၸေႃႇတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႇ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း မႃးတီႈၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႄၸပ်းလႅၼ်လိၼ်မိူင်းတႆးမိူင်းထႆး ပူႇၸေႃႇၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်း ၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်းၶဝ်ႈ ႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ဢၼ်ၼႆႉတၢင်းမိူင်းတႆး ပူႇၸေႃႇၶွင်တႄႉတႄႉလႆႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၸိူဝ်းၸႃႉပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇ မီးလွင်ႈၶေႉလွင်ႈၶဵင်ႇၸႃႉၸိူဝ်းၼႆႉၼေႃႈ ၵွပ်ႈပိူဝ်ႈပဵၼ်ဝၼ်းၵဝ်ႇၵွင်ႇပႃး မင်ႇၵလႃႇလီၽွၼ်းလီ တေမႃးထွၵ်ႈမျွၵ်ႈထပ်းထႅင်ႈ ၵွင်ႇသႂ်ႇပၼ်ႁဝ်း တၢင်းႁိူဝ်ႈပိူင်သႂ် ၽႃႈတီႈသႅင်ႇ ၶီႈတူၵ်းသႂ်ႇၼင်ႇပၢတ်ႈသွင် ၼင်ႇပၢတ်ႈၵူပ်ႉ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼင်ႇပၢတ်ႈ 16 ၸိုဝ်ႈၽိတ်ႉၸၶၢတ်ႈ ယၢမ်းယၢမ်းၶေႉၶဵင်ႇ တေလႆႈပေႉယၢၼ်သူဢေႃႈ။ ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈသူၽႃႇယုၵ်ႉ ယုၵ်ႉၶႂႃယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ။ ၽုၵ်ႈသွမ်းဢဝ်ယွတ်ႈဢဝ်ဝႂ် လႆႈလီဢေႃႈ ပဵၼ်ဝၼ်းမႁႃႇသတေႃးၵ လွၼ်ပူၵ်ႇယူႇႁိမ်းၵွင်ၽိုၼ်း ပဵၼ်ပုၼ်ႈၽွၼ်းလီၶႃႈ။ ဝၼ်းႁူဝ်ၸပ်းမွၼ် တႄႇၼႃႈႁိူၼ်း လႆႈလီၼႃႇၶႃႈ။ သၢႆၶူၼ်ႁူဝ်လႆႈ ၵႅတ်းၼိပ်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်လႆႈ ပဵၼ်ဝၼ်းႁူဝ်ဢွၵ်ႇ ၵေႃႈပွင်ႇဝႃႈ ဢွၵ်ႇၵႂႃႇၶိုၼ်ႈၶူၺ်ၶိုၼ်ႈပႂ်ႉ ပဵၼ်ပုၼ်ႈၽွၼ်းလီၼႃႇ ပဵၼ်ဝၼ်းၵဝ်ႇၵွင်ႇပႃး ၸူမ်းၸွမ်းႁၵ်ႉၵၼ် ၶိုၼ်ႈယႂ်ႇတူဝ်ႈတွၼ်းမၼ်ႈၵိုမ်းၶႃႈ။ ဝၼ်းၸၼေႇဝၼ်းသဝ် ပီႈၼွင်ႉႁဝ်းၶႃႈ ၸူမ်းၸွမ်း လၢႆၵူပ်ႉလၢႆၵူႈ တင်းမၢဝ်ႇတင်းသၢဝ် တင်းႁၢင်ႈတင်းမၢႆႈ ၼင်ႇႁိုဝ်တေဢမ်ႇလႆႈတႅၵ်ႇယၢႆႈၵၼ် ၺႃးဝၼ်းၸၼေႇဝၼ်းသဝ် ပဵၼ်ဝၼ်းမၼ်ႈဝၼ်းၵိုမ်း တႄႇၼႃႈႁိူၼ်းၵၼ်ၵေႃႈတင်းၼမ် ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ၶေႃး ယွၼ်းသူးတွင်းထိုင် မိူဝ်ႈလႆႈၽိတ်ႈပၢင်းပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇတႆႈၵူမ်ႈၵွမ်းၼွမ်းဝႆႈ လႆႈယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း တီႈၶႂ်ႈထူပ်း ၶႂ်ႈထိုၵ်ႇ ၶႂ်ႈၺႃး ၶႂ်ႈၵျိူဝ်းၸႃး သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်းၼၼ်ႉၵေႃႈ ၸဵဝ်းၵႂႃႇထိုင်ယိူင်းမၢႆသေလႄႈ ထိုင်ယိူင်းမၢႆ ႁႂ်ႈလႆႈၸႂ်ႉၸမ်ႁပ်ႉၶႃႈမဝ် တီႈပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ႁႂ်ႈပီႈၼွင်ႉႁဝ်းၶႃႈ တဵမ်ထူၼ်ႈၸေႉၸုင်ႇ လိူဝ်ၵိၼ်လိူဝ်ၸႂ်ႉ လိူဝ်ၵိၼ်လိူဝ်ဝႆ လိူဝ်ၵိၼ်လိူဝ်ၼုင်ႈလိူဝ်ဝႆ လိူဝ်ၵႂႃႇလိူဝ်ပႆသေလႄႈ ႁႂ်ႈပီႈၼွင်ႉတႆးႁဝ်းၶႃႈၼၼ်ႉ မၢၵ်ႈမီးတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။